တုၵ်ႉၶသင်ႇၶႃႇရ သူတင်းလၢႆ သင်ႇၶႃႇရတင်းလၢႆ မီးလွင်ႈၵိူတ်ႇၶိုၼ်ႈ တင်ႈယူႇ မွတ်ႇၵႂႃႇ ပဵၼ်ထမ်ႇမတႃႇ။ ႁႂ်ႈၶုၵ်းၶူၼ်ႉႁၼ်ထိုင် လွင်ႈဢမ်ႇတႄႉ ၶွင်သင်ႇၶႃႇရတင်းလၢႆ ၸွမ်းလွင်ႈပဵၼ်တႄႉလႄႈ ၼမ်ႉတႃၶွင်သတ်း ဢၼ်တွင်ႈတဵဝ်းၵႂႃႇမႃး ၼႂ်းဝတ်ႉတသမ်ႇသရႃႇလူင်ၼႆႉ မီးၼမ်လူၼ်ႉလိူဝ်။ လုပ်ႇဢၼ်ၶဝ်ပိုၼ်ႉပွႆႇပႅတ်ႈၼၼ်ႉ ထပ်ႉထူမ်ၽိုၼ်ၽႅၼ်ႇလိၼ်ပတၽီး ပေႃးဢမ်ႇမီးတီႈဝၢင်ႈပဝ်ႇ ၼိူဝ်ၽိုၼ်ၽႅၼ်ႇလိၼ်ၼႆႉ ပဵၼ်တီႈလီသင်ႇဝေႇၵၸႂ်သုတ်းလိူဝ်။ ၽူႈၵူၼ်းဢၼ်ၸပ်းပႅၼ်းယူႇၼႂ်းႁၢင်ႈၽၢင် ၼႂ်းသဵင် ၼႂ်းသႅဝ်ဢၢႆ ၼႂ်းရူတ်ႉဢႃႇႁႃႇရ ၼႂ်းၽူတ်ႉထပ်ႉၽ ၼႂ်းဢႃႇယုင်ႇထမ်ႇမႃႇရူမ်ႇ ၶဝ်ၸိူဝ်းၼၼ်ႉ ၸိုင်ဢမ်ႇလုတ်ႈပူၼ်ႉၼႂ်းလေႃးၵၼႆႉလႆႈ။ ၵူႈၸိူဝ်ႉၵူႈလွင်ႈ မီးလွင်ႈၵိူတ်ႇၶိုၼ်ႈပဵၼ်ထမ်ႇမတႃႇ တင်ႈယူႇပဵၼ်ထမ်ႇမတႃႇ လႄႈ မွတ်ႇႁၢႆၵႂႃႇပဵၼ်ထမ်ႇမတႃႇ။ တုၵ်ႉၼၼ်ႉၵူၺ်း ဢၼ်ၵိူတ်ႇၶိုၼ်ႈ၊ တုၵ်ႉၼၼ်ႉၵူၺ်း ဢၼ်မွတ်ႇၵႂႃႇ။ ဢမ်ႇမီးသင်ၵိူတ်ႇ လိူဝ်သေတၢင်းတုၵ်ႉ၊ ဢမ်ႇမီးသင်မွတ်ႇၵႂႃႇ လိူဝ်သေတၢင်းတုၵ်ႉ။ ဢမ်ႇၸႂ်ႈၼၢင်းယိင်း၊ ဢမ်ႇၸႂ်ႈၵူၼ်းၸၢႆး၊ ဢမ်ႇၸႂ်ႈႁဝ်း လႄႈ ဢမ်ႇၸႂ်ႈၶဝ် ၼင်ႇၼႆ။